မႂ်ႇသုင်ၶႃႈ ယိၼ်းၸူမ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် တႆးလွတ်ႈလႅဝ်းၶဝ် တင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ တေမီးတင်းၶၢဝ်ႇ တေႃႇဢွင်ႇသၢၼ်းသုၵျီႇ လၢတ်ႈလွင်ႈၽူႈသိုဝ်ႇၶၢဝ်ႇသၢမ်ၵေႃႉလႄႈ လွင်ႈမၢတ်ႈတႃႇ 66 ၵႃႈႁႃႈၸီႇၼႆသေ တေမႃးလူဢၢၼ်ႇၼႄ ပီႈၼွင်ႉႁဝ်းၶဝ်ၵႂႃႇယူႇၼႆၶႃႈ။ ၵဵဝ်ႇၵပ်းၽူႈသိုဝ်ႇၶၢဝ်ႇသၢမ်ၵေႃႉ ဢၼ်ထုၵ်ႇၺွပ်းၼၼ်ႉသေ ၽူႈၵွၼ်းၵုမ်ႇၸိုင်ႈမိူင်း တေႃႇဢွင်ႇသၢၼ်းသုၵျီႇ တိုၵ်းသူၼ်းလၢတ်ႈဝႃႈ ယႃႇႁႂ်ႈႁၼ်ဝႃႈ ပဵၼ်ပၼ်ႁႃ ၼႂ်းၵႄႈၵၢင် တပ်ႉမတေႃႇမၢၼ်ႈ လႄႈ သိုဝ်ႇၶၢဝ်ႇမီႇတီႇယႃႇ ထုၵ်ႇလီလႆႈတူၺ်းၵႂႃႇ တီႈၸဵင်ႇမၢႆမီႈၸိုင်ႈမိူင်းၼၼ်ႉ ဝႃႈၸွင်ႇမီးလွင်ႈၽဵင်ႇပဵင်းၼႆသေဢမ်ႇၵႃး ၵဵဝ်ႇလွင်ႈမၢႆမီႈ ၵၢၼ်ၵပ်းသိုပ်ႇမၢတ်ႈတႃႇ 66 ၵႃႈႁႃႈၸီႇ ဢၼ်ၽူႈသိုဝ်ႇၶၢဝ်ႇၶဝ် လႆႈမႆႈၸႂ်ၸွမ်းၼၼ်ႉၵေႃႈ လႆႈမီးလွင်ႈတႄႇႁၢင်ႈႁႅၼ်း တၢင်ႇမႄးလႅၵ်ႈလၢႆႈဝႆႉယဝ်ႉ ၼင်ႇၼႆၶႃႈဢေႃႈ။ တေႃႇဢွင်ႇသၢၼ်းသုၵျီႇ လၢတ်ႈၵႂႃႇဝႃႈ ၵဵဝ်ႇၵပ်းၼႂ်းၵႄႈၵၢင် ၽူႈသိုဝ်ႇၶၢဝ်ႇသၢမ်ၵေႃႉလႄႈ တပ်ႉမတေႃႇမၢၼ်ႈ ပဵၼ်ဝႆႉယၢမ်းလဵဝ်ၼႆႉ တူၺ်းဢဝ်ၼႂ်းၶွပ်ႇၵႅပ်ႈၵႅပ်ႈဢမ်ႇလႆႈ လူဝ်ႇလႆႈတူၺ်းမၢႆမီႈ ဢၼ်ဝၢင်းတမ်းဝႆႉယၢမ်းလဵဝ် ဝႃႈၸွင်ႇမၼ်းမီးလွင်ႈၽဵင်ႇပဵင်းတြႃး ၸွင်ႇဢမ်ႇမႅၼ်ႈၸွမ်းလွၵ်းပိူင်တီႇမူဝ်ႇၶရေႇသီႇ ၸွမ်းၼင်ႇႁဝ်းၶႂ်ႈလႆႈၼၼ်ႉၼႆၵူၺ်း။ သင်ဝႃႈမၢႆမီႈၼၼ်ႉ မၼ်းဢမ်ႇမီးလွင်ႈၽဵင်ႇပဵင်းတြႃး ဢမ်ႇငၢမ်ႇမႅၼ်ႈၸွမ်းလွၵ်းပိူင်တီႇမူဝ်ႇၶရေႇသီႇၼႆၸိုင် ဢၼ်ၼႆႉယူႇတီႈသၽႃးသေ တေလႆႈမႄးလႅၵ်ႈလၢႆႈ ၶဵၼ်တႅမ်ႈၵႂႃႇၸွမ်းၼင်ႇ လၢႆးႁဵတ်းသၢင်ႈ ဢၼ်ၶဝ်ႈၸွမ်းမၢႆမီႈၼၼ်ႉယူႇ။ ၼင်ႇႁိုဝ်ပေႃးတေပဵၼ်မၢႆမီႈ ယူႇၼႂ်းၶွပ်ႇဢၼ်တြႃးၼၼ်ႉ ႁဝ်းၶႃႈတေလႆႈႁဵတ်းသၢင်ႈဢိူဝ်ႈ။ ၵၢၼ်တႅပ်းတတ်းတြႃးလႄႈ မၢႆမီႈၼၼ်ႉ ယူႇတီႈၽၢႆႇၽွင်းငမ်းသေ ၶဝ်ၸိမ်သုၵ်ႉၸွမ်းဢမ်ႇလႆႈ။ တူဝ်ယၢင်ႇမၼ်း ယူႇတီႈႁဝ်းၶႃႈသေ လႆႈယိုၼ်ႈတၢင်ႇပိူင်ယုၵ်ႉယၢင်ႇမၢႆမီႈ ၵႂႃႇတီႈသၽႃး ၽၢႆႇတိုၵ်းၸၢၼ်မၢႆမီႈသေယဝ်ႉ ယူႇတီႈသၽႃး တေၶိုၼ်းႁဵတ်းၸိူင်ႉႁိုဝ်လႅၵ်ႈလၢႆႈ ဝၢင်းတမ်းၵႂႃႇၼၼ်ႉ ယူႇတီႈၶဝ်တႅပ်းတတ်းႁဵတ်းသၢင်ႈၵႂႃႇ။ ၼႆႉၵေႃႈမိူၼ်ၵၼ် လွင်ႈတေႁဵတ်းၸိူင်ႉႁိုဝ် ၶိုၼ်ႈလုမ်းတႅပ်းတတ်းတြႃးၵႂႃႇၼႆ ၸိူဝ်းၼႆႉၵေႃႈ ယူႇတီႈႁဝ်းၶႃႈသေ ဢမ်ႇမီးသုၼ်ႇဢုပ်ႇလၢတ်ႈ ထတ်းထွင်ၸွမ်းလႆႈၵူႈလွင်ႈၼင်ႇၵဝ်ႇ။ ဢၼ်ၼႆႉပဵၼ်ၶၵ်ႉတွၼ်ႈတႃႇၽၢႆႇတႅပ်းတတ်းတြႃးၶဝ် တေလႆႈႁဵတ်းသၢင်ႈ။ ၵူၺ်းၵႃႈဝႃႈ သင်ၶၵ်ႉတွၼ်ႈၽၢႆႇတႅပ်းတတ်းတြႃး ဢမ်ႇမီးလွင်ႈႁဵတ်းသၢင်ႈ ၵႂႃႇၸွမ်းၼင်ႇပုၼ်ႈၽွၼ်းၶဝ် ၸိုဝ်ႈၸႂ်ႈၼႆၸိုင် ယူႇတီႈၽၢႆႇၽွင်းငမ်းသေ မီးပုၼ်ႈၽွၼ်း ပွင်သၢင်ႈဢဝ်လိူင်ႈၵႂႃႇလႆႈ ၼင်ႇၸမ်ပဵၼ်ၼၼ်ႉယူႇ။ ဢၼ်ပဵၼ်ၽူႈသိုဝ်ႇၶၢဝ်ႇၸၼ်ႉသုင် ၼႂ်းႁွင်ႈၵၢၼ်ၶၢဝ်ႇ DVB ဢူးဢေးၼၢႆႇ၊ ဢူးပျေႉၽူင်းၼၢႆႇ လႄႈ ဢူးတဵင်းသေႃး ဢၼ်ပဵၼ်ၽူႈသိုဝ်ႇၶၢဝ်ႇ ၼႂ်းႁွင်ႈၵၢၼ်ၶၢဝ်ႇ ဢေႇယႃႇဝတီႇ ၶဝ်သၢမ်ၵေႃႉၼႆႉ လႆႈထုၵ်ႇသိုၵ်းမၢၼ်ႈတီႉၺွပ်းဝႆႉ လူၺ်ႈမၢတ်ႈတႃ 17(1) ၵၢၼ်ၵပ်းသိုပ်ႇၸုမ်းဢမ်ႇတြႃး ၽွင်းပွၵ်ႈဢဝ်ၶၢဝ်ႇ သိုၵ်းပလွင် TNLA ၸုတ်ႇၽဝ်ယႃႈမဝ်းၵမ် ၼႂ်းဝၼ်းထီႉ 26 လိူၼ်ၸုၼ်ႇ ပီ 2017 ၼႆႉ။ ၽူႈၵုမ်းထတ်းလိၵ်ႈ ၽိုၼ်ၶၢဝ်ႇ The Voice ဢူးၵျေႃႇမိၼ်းသူၺ်ႇၵေႃႈ ယွၼ်ႉႁဵတ်းႁႂ်ႈသရေႇၼႃႈတႃ တပ်ႉမတေႃႇမၢၼ်ႈ ၵဝ်ႇသဝ်ႈဝဝ်းမွင်ၼႆသေ ထုၵ်ႇၺႃးၺွပ်းလူၺ်ႈမၢတ်ႈတႃ 66 ၵႃႈႁႃႈၸီႇ မိူဝ်ႈၼႂ်းဝၼ်းထီႉ 2 လိူၼ်ၸုၼ်ႇ ပီ 2017 ၼၼ်ႉမိူၼ်ၵၼ်။ ၵဵဝ်ႇလူၺ်ႈပိူင်ပဵၼ်ၸိူဝ်းၼႆႉသေ ၸိူဝ်းပဵၼ်ၸၢတ်ႈၸိုင်ႈယူးရူပ်ႉ လူင်ပွင်ၸိုင်ႈမိူင်းဢမေႇရိၵၢၼ်ႇ ၸုမ်းသိုဝ်ႇၶၢဝ်ႇလႄႈ ၸုမ်းသုၼ်ႇလႆႈသုၼ်ႇပဵၼ် ၼႂ်းမိူင်းၼွၵ်ႈမိူင်းၶဝ် ပဵၼ်ဢၼ်မႆႈၸႂ်ၸွမ်း ၵဵဝ်ႇလွင်ႈထၢင်ႇႁၢင်ႈလွတ်ႈလႅဝ်း ၵၢၼ်သိုဝ်ႇၶၢဝ်ႇမီႇတီႇယႃႇ ၼႂ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉ တႄႉတႄႉဝႃႈဝႃႈ။ ယွၼ်ႉလူၺ်ႈမၢတ်ႈတႃႇ 66 ၵႃႈႁႃႈၸီႇ ဢၼ်ပဵၼ်မၢႆမီႈၵၢၼ်ၵပ်းသိုပ်ႇၼႆႉသေ မီးၵူၼ်းထုၵ်ႇၺႃးတီႉၺွပ်း ဢဝ်လိူင်ႈဝႆႉယူႇ 66 လိူင်ႈသေယဝ်ႉ ဢၼ်ဢဝ်လိူင်ႈဝႆႉတီႈၼိူဝ်ၽူႈသိုဝ်ႇၶၢဝ်ႇမီႇတီႇယႃႇၼၼ်ႉသမ်ႉ မီးဝႆႉၵဝ်ႈလိူင်ႈ။ ၼွၵ်ႈသေၼၼ်ႉ ၽူႈသိုဝ်ႇၶၢဝ်ႇ ဢၼ်လႆႈတေႃႇသူႈတၢင်းၶတီႇၼၼ်ႉသမ်ႉ မီးဝႆႉယူႇ 14 ၵေႃႉ။ ယွၼ်ႉဝႃႈ မၢတ်ႈတႃႇၼႆႉ ပဵၼ်ၵၢၼ်မိပ်ႇတဵၵ်း သၢၼ်ၶတ်းတေႃႇ သုၼ်ႇပိုတ်ႇလၢတ်ႈလွတ်ႈလႅဝ်းသိုဝ်ႇလႄႈ ၸိူဝ်းပဵၼ်ၸုမ်းသုၼ်ႇလႆႈသုၼ်ႇပဵၼ် ၼႂ်းမိူင်းၼွၵ်ႈမိူင်းၵေႃႈ ဢွၼ်ၵၼ်တုၵ်းယွၼ်း ႁႂ်ႈလႆႈမွတ်ႇယႃႉပႅတ်ႈ မၢႆမီႈ 66 ၵႃႈႁႃႈၸီႇၼႆႉၼႆယဝ်ႉ။ ၵဵဝ်ႇၵပ်းမၢႆမီႈၵၢၼ်ၵပ်းသိုပ်ႇ မၢတ်ႈတႃႇ 66 ၵႃႈႁႃႈၸီႇၼႆႉသေ ၽူႈၵွၼ်းၵုမ်ၸိုင်ႈမိူင်း လႆႈလၢတ်ႈၵႂႃႇပႃး တီႈပၢင်သပ်းၸႅင်ႈၶၢဝ်ႇ မိူဝ်ႈဝႃးဝၼ်းထီႉ 6 လိူၼ်ၸူႇလၢႆႇ ပီ 2017 ဢၼ်ၸတ်းႁဵတ်းၸွမ်းၽွင်းလူင်ၽၢႆႇၼွၵ်ႈမိူင်း ၸိုင်ႈမိူင်းၼေႃႇဝေး ပုၵ်ႉပရၼ်ႇ တီႈႁွင်ႈၵၢၼ်ၽွင်းလူင်ၽၢႆႇၼွၵ်ႈမိူင်း ၼႂ်းဝဵင်းလူင်ၼေႇပျီႇတေႃႇၵႂႃႇဝႃႈ ၽၢႆႇသၽႃးၶဝ် မီးလွင်ႈတႄႇႁၢင်ႈႁႅၼ်း တႃႇမႄးလႅၵ်ႈလၢႆႈ ဝၢင်းတမ်းဝႆႉယဝ်ႉဝႃႈၼႆ။ ၽွင်းလူင်ၽၢႆႇၼွၵ်ႈမိူင်း ၸိုင်ႈမိူင်းၼေႃႇဝေး ပုၵ်ႉပရၼ်ႇ တႄႇလၢတ်ႈဝႃႈ ၵဵဝ်ႇၵပ်းၶပ်ႉၵၢၼ်လွင်ႈငမ်းယဵၼ်လႄႈ လွင်ႈထုၵ်ႇမေႃၽေႃးၵႂၢမ်း ၼႂ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉသေ ယူႇတီႈၸိုင်ႈမိူင်းၼေႃႇဝေး တေသိုပ်ႇပၼ်ႁႅင်းတၢင်းၸွႆႈထႅမ်ၵႂႃႇၼႆ လႆႈႁၼ်ၼႂ်းၶၢဝ်ႇ VOA ဢွၵ်ႇဝႆႉၼင်ႇၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းတႆးလွတ်ႈလႅဝ်းၶႃႈ ဝၼ်းမိူဝ်ႈၼႆႉ မီးၼင်ႇၼႆသေ ၶႃႈႁဝ်း ယိင်းမူႇၶမ်းလႄႈ ၸုမ်းၶၢဝ်ႇတႆးလွတ်ႈလႅဝ်းၶဝ်တင်းသဵင်ႈ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်းၶဝ် လႆႈယူႇလီမီးငိုၼ်း ၵတ်းယဵၼ်ၶိုၼ်ႈယႂ်ႇမႂ်ႇသုင်သေၵမ်းၶႃႈ။ မႂ်ႇသုင်ၶႃႈ။